မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း လွင်ႈၶိုပ်ႈၼႃႈ ၽေးၵိုင်ႉၵၢင်ႉ တီႈသဵၼ်ႈတၢင်းၽရၢမ်း 2 လႄႈ လွင်ႈယုမ်ႇယမ် ၵဵဝ်ႇၵပ်းလူၺ်ႈလွင်ႈ ငူးၸူင်းဢၢင်း ငူးၸူင်းဢၢင်း ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းမၼ်းဢွၼ်တၢင်းၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼၢင်းၵူၼ်းႁဵတ်းၵၢၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၸွမ်းႁႃတူဝ်ၼွင်ႉၸၢႆးၼႆၶႃႈဢေႃႈ။ ဢဝ်ၵႂႃႇဢဝ်မႃးၼႆ ၼွင်ႉၸၢႆးမၼ်းၼၼ်ႉ လူႉသဵင်ႈသၢႆၸႂ်ၵႂႃႇတီႈႁူင်းယႃဝႃႈၼႆ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ၶႃႈ။ ၼႆႉၵေႃႈ မီးၼၢင်းသၢဝ်ၽိဝ် ဢႃႇယုလႆႈ 37 ပီ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ။ မၼ်းၼၢင်းၵေႃႈ မႃးတီႈဢၼ်ပဵၼ်ၽေးၵိုင်ႉၵၢင်ႉၼၼ်ႉႁေၵေႃႈ မႃးတွင်ႈမႃးထၢမ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်။ မၼ်းၼၢင်းမႃးၸွမ်းႁႃ ၸိုဝ်ႈႁွင်ႉဝႃႈ ၼၢႆးထႆးႁုၺ်ႉယၢင် ဢႃႇယုလႆႈ 22 ပီ ၶဝ်ပဵၼ်လုၵ်ႈပီႈလုၵ်ႈၼွင်ႉၵၼ်ႁဵတ်းၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄဝႃႈ ဝၢႆးလင်သေပဵၼ်ၽေးၵိုင်ႉၵၢင်ႉယဝ်ႉႁဵတ်းၼႆၼေႃႈ မၼ်းၼၢင်းၵေႃႈ မႆႈၸႂ်ၸွမ်းၼွင်ႉမၼ်းႁေလႄႈ ၶတ်းၸႂ်တိတ်းတေႃႇၵပ်းသိုပ်ႇယူႇ တိတ်းတေႃႇၸိူင်ႉႁိုဝ်ၵေႃႈ တိတ်းတေႃႇဢမ်ႇလႆႈႁဵတ်းၼႆဢေႃႈ။ ၵမ်းၼၼ်ႉ မၼ်းၼၢင်းၵေႃႈ ၵႂႃႇတီႈႁူင်းယႃၶႃႈၼေႃႈ ၵႂႃႇထတ်းတူၺ်း မိူၼ်ၸိူင်ႉဝႃႈ ၸိုဝ်ႈၵူၼ်းပဵၼ် ၵူၼ်းတီႈဢၼ်မႃးၶိုၼ်ႈႁူင်းယႃၼႆႉ မီးၽႂ်လႂ်ၽွင်ႈ ၸွင်ႇပႃးၼွင်ႉမၼ်းႁႃႉ သင်ႁႃႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢမ်ႇႁၼ်မီးပႃးလၢႆးၸိုဝ်ႈၼွင်ႉမၼ်းလႄႈ မၼ်းၼႆႉၵေႃႈ ၵႂႃႇတီႈဢၼ်ပဵၼ်ၽေးၵိုင်ႉၵၢင်ႉၼၼ်ႉၶႃႈ ၵေႃႈၵႂႃႇတွင်ႈၵႂႃႇထၢမ်ၸဝ်ႈၼႃႈတီႈၶဝ် ႁဵတ်းၸိူင်ႉၼႆ။ ၼၢင်းလၢတ်ႈဝႃႈ ၼွင်ႉမၼ်းၼႆႉ ပဵၼ်တီႈပိုင်ႈဢိင်ၶွင်ၵူၼ်းၼႂ်းၼႃႈႁေႃတေႃႇႁိူၼ်း ၵွပ်ႈပိူဝ်ႈၼၼ်လႄႈ မၼ်းၸၢႆးပဵၼ်သင်ၵႂႃႇၼႆ မၼ်းၵေႃႈ တိူဝ်ႉၶိူၵ်ႈတႄႉတႄႉၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ မၼ်းၸၢႆးၼႆႉ ပဵၼ်ၵူၼ်းတီႈလုမ်းလႃးတူၺ်းထိုင်လႄႈ သူင်ႇငိုၼ်းၸွႆႈပၼ်ၵူၼ်းတီႈႁိူၼ်း ႁဵတ်းၸိူင်ႉၼႆဢေႃႈ။ ႁဵတ်းၼၼ်ႁေလႄႈ ၶၢဝ်းယၢမ်းသိုပ်ႇမႃး ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁူႉဝႃႈ ၽူႈၸၢႆးဢၼ်ၸိုဝ်ႈႁွင်ႉဝႃႈ ၼၢႆးထႆးႁုၺ်ႉယၢင် ဢႃႇယု 22 ပီ ဢၼ်ပီႈၼၢင်းမၼ်းၸွမ်းႁႃၼၼ်ႉၼႆၵေႃႈ လူႉသဵင်ႈသၢႆၸႂ်ၵႂႃႇတီႈႁူင်းယႃယဝ်ႉ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ မၼ်းၸၢႆးၼႆႉ ပဵၼ်ၵေႃႉထူၼ်ႈထီႉႁူၵ်း ဢၼ်ၸဝ်ႈၼႃႈတီႈၶဝ် လႆႈႁူႉသဵၼ်ႈသၢႆမၢႆ ၵူၼ်းတီႈဢၼ်လႆႈလူႉသဵင်ႈသၢႆၸႂ်ၵႂႃႇ ဝႃႈၸိူင်ႉၼင်ႇၼႆဢေႃႈၶႃႈ။ ၵမ်းၼႆႉ တေဢွၼ်ပီႈၼွင်ႉၶႃႈ မႃးႁပ်ႉထွမ်ႇလၢႆးႁူဝ်ယွႆႈယႅမ်ႈမၼ်းဢိတ်းၼိုင်ႈၶႃႈၼေႃႈ။ သဵၼ်ႈၸိုဝ်ႈဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉၶႃႈၼႃႇ။ ၵေႃႉထီႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ ၼၢႆးၼရႃႇထွၼ်း ဢႃႇယု 39 ပီ ပဵၼ်ဢိၼ်ႇၸိၼ်ႇၼီႇယႃႇ။ ထီႉသွင် ၸိုဝ်ႈႁွင်ႉဝႃႈ ၼၢႆးရူဝ်ႇၸႃႇထွၼ်း ဢႃႇယု 47 ပီ ပဵၼ်ႁူဝ်ၼႃႈၵူၼ်းတူၺ်းထိုင်ၵၢၼ်ငၢၼ်း ၵူၼ်းႁဵတ်းၵၢၼ်ၼႆၶႃႈ။ ထီႉသၢမ် ၼၢႆးသိတ်ႉထိၶျႆး ပဵၼ်ၵူၼ်းႁဵတ်းၵၢၼ်။ ထီႉသီႇ ပဵၼ်ၼၢႆးသိၼ်ၵူဢွင်ႇ ပဵၼ်ႁႅင်းၵၢၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ။ ၵေႃႉထီႉႁႃႈ ၸိုဝ်ႈႁွင်ႉဝႃႈ လိၼ်းဢွင်ႇ ၼၢႆးလိၼ်းဢွင်ႇ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ။ ၵေႃႉထီႉႁူၵ်းၼႆႉၵေႃႈ ပဵၼ်ၽူႈၸၢႆး ၵေႃႉဢၼ်မိူဝ်ႈၵႆႈ ဢၼ်တီႈပီႈၼၢင်းမၼ်းၸွမ်းႁႃၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးထႆးႁုၺ်ႉယၢင် ဢႃႇယု 22 ပီ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်မွင်ႇၸႂ်ၸွမ်းၼႆၶႃႈၼေႃႈ။ ပိူင်ပဵၼ် ၼႂ်းပွၵ်ႈၵမ်းၼႆႉ မီးၵူၼ်းလူႉသဵင်ႈသၢႆၸႂ် လႄႈ ၵူၼ်းမၢတ်ႇၸဵပ်းၼႆၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းဢိတ်းၼိုင်ႈၼေႃႈ ၵေႃႈလႆႈႁၼ်ပိူၼ်ႈဢွၼ်ၵၼ်ဢွၵ်ႇမႃးလၢတ်ႈၵၼ်ၼေႃႈဝႃႈ ဢေး ႁဵတ်းသင်လႄႈ ၵမ်းၵမ်းပဵၼ်ယူႇတိၵ်းတိၵ်း မၼ်းတေပဵၼ်လွင်ႈလပ်ႉ လွင်ႈလီႉလပ်ႉ ဢၼ်ဢဝ်တႃတူၺ်းဢမ်ႇႁၼ် သေမဵဝ်းမဵဝ်းႁိုဝ်ၼေႃႈ ၼႆ ဢွၼ်ၵၼ်ဢုပ်ႇတူၺ်းၵၼ်ယူႇႁဵတ်းၼႆၼေႃႈ။ ၵမ်းၼႆႉ ႁဝ်းသမ်ႉမႃးတူၺ်းဢိတ်းၼိုင်ႈၼႆ ဢၵျွင်းဝႃႈ ဢၼ်ၶူဝ်ၽရၢမ်း 2 ၼၼ်ႉၶႃႈၼႃႇ မၼ်းပဵၼ်မႃးၼႆႉၵေႃႈ လၢႆပွၵ်ႈယဝ်ႉႁေလႄႈ မီးၵူၼ်းလူႉသဵင်ႈသၢႆၸႂ်မႃးၼၼ်ႉၼႃႇၼေႃႈ။ မၼ်းပဵၼ်ယွၼ်ႉပိူဝ်ႈဝႃႈ ၵႂၢမ်းထႆးၶဝ်ႁွင်ႉဝႃႈ ဢႃးထၢၼ်ႇၶႃႈၼေႃႈ။ ပဵၼ်ၵႂၢမ်းတႆးႁဝ်းၶႃႈ တေႁွင်ႉဝႃႈၸိူင်ႉႁိုဝ်ၶႃႈၼႆ မၼ်းမိူၼ်ၸိူင်ႉဝႃႈ မၼ်းမီးႁုင်မီးႁၢင်ႈႁၢႆႉႁႂ်ႈၼႆယူႇၼေႃႈ ၵႂၢမ်းတႆးႁဝ်းၶႃႈ။ ဢမ်ႇၼၼ်ၵေႃႈ ပဵၼ်လွင်ႈဝႆႉမဝ်မၢင်ၶွင်ၵူၼ်းႁဵတ်းၵၢၼ်ႁိုဝ်ၼႆ ၶဝ်ၵေႃႈမီးၵႂၢမ်းထၢမ်ႁႂ်ႈၼႆၶႃႈ။ မိူဝ်ႈၵၢင်ၶမ်ႈၵၢင်ၶိုၼ်း ဝၼ်းထီႉ 14 တီႈပူၼ်ႉမႃးၼၼ်ႉၵေႃႈ လႆႈပဵၼ်ၽေးၵိုင်ႉၵၢင်ႉ ပွၵ်ႈၵမ်းယႂ်ႇထႅင်ႈၶႃႈၼေႃႈ တီႈသဵၼ်ႈတၢင်းၽရၢမ်း 2 ၶူင်းလဵၵ်း ဢၼ်ၵေႃႇသၢင်ႈၶူဝ်ၼၼ်ႉၶႃႈၼႃႇ ၵူၼ်ႇပင်းလူင်းမႃးၼေႃႈ။ တီႈဢၼ်ပဵၼ်ၼၼ်ႉတႄႉၵေႃႈ မၼ်းပဵၼ်ႁိမ်းႁွမ်းၽရၢမ်း 2 သွႆး 17 တေႃႇထိုင်သွႆး 25 ပဵၼ်ပိုၼ်ႉတီႈၶွင်ၶူင်းၵၢၼ်သဵၼ်ႈတၢင်းၶိုၵ်ႉတွၼ်းၶႃႈ ၶူင်းၵၢၼ်ထၢင်ၽိသဵတ်ႇ သၢႆၽရၢမ်း 3 တၢဝ်းၶၼွင်ႇ ဝူင်ႈဝႅၼ်လွပ်ႈၼွၵ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁေၵေႃႈ မိူဝ်ႈၼၼ်ႉၼႆႉၼႆႉ မီးႁႅင်းပဵၼ်လႆႈဝႃႈၸိူင်ႉႁိုဝ် ၵူၼ်းတီႈႁဵတ်းၵၢၼ်ၶႃႈၼေႃႈ လူႉသဵင်ႈသၢႆၸႂ်ၵႂႃႇ ဢၼ်ႁူႉၸိုဝ်ႈတႅတ်ႈတေႃးတႄႉၵေႃႈ ႁူၵ်းၵေႃႉ ဢၼ်မၢတ်ႇၸဵပ်းၵေႃႈ မီးယူႇမွၵ်ႈ 20 ပၢႆ ၸိူဝ်းၼႆႉၶႃႈ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ဝႃႈ ၽြႃးရၢမ်းသွင်ၼႆႉ မီးသင်သေမဵဝ်းမဵဝ်း သွၼ်ႈယူႇဝႆႉႁိုဝ် ႁဵတ်းၼႆၶႃႈဝႃႈ။ ၽြႃးရၢမ်းသွင်ၼႆႉ မၢင်ၵေႃႉၵေႃႈဝႃႈ ပဵၼ်သဵၼ်ႈတၢင်းမရၼၼႆဝႃႈ။ ၵေႃႇသၢင်ႈၵေႃႈ ဢမ်ႇယဝ်ႉဢမ်ႇတူဝ်ႈသေ ပွၵ်ႈၶၢဝ်းယၢမ်းၶၢဝ်းတၢင်း ၽၢၼ်ႇပူၼ်ႉမႃး 30 ပီယဝ်ႉၵေႃႈ ဢမ်ႇပႆႇယဝ်ႉဢမ်ႇပႆႇတူဝ်ႈၼႆဝႃႈၼႃႇ။ ပဵၵ်ႉသမ်ႉဝႃႈ တေပဵၼ်ပၢႆးလႅၵ်ႈလၢႆႈ ၵူၼ်းႁပ်ႉမဝ် ၵူၼ်းႁပ်ႉႁဵတ်းၼၼ်ႉ လၢႆပွၵ်ႈလၢႆၸဝ်ႈၵေႃႈ ယင်းတိုၵ်ႉပဵၼ်ၽေးၵိုင်ႉၵၢင်ႉယူႇ ၸိူင်ႉၼင်ႇၼႆၼေႃႈ။ ဢၼ်မႄးယၢင်ႇၸိူဝ်းၼႆႉၵေႃႈ မၼ်းဢမ်ႇယဝ်ႉဢမ်ႇတူဝ်ႈႁေ ပွၵ်ႈမၼ်းႁိုင်ၼမ်တၢၼ်ႇယဝ်ႉ ႁဵတ်းၼႆၶႃႈဝႃႈၼႃႇ။ ဢေႃႈ ႁဵဝ်းလႄႈ ဢၼ်လႆႈႁၼ်ၵေႃႈ မၼ်းမီးၵူၼ်းၵေႃႇသၢင်ႈဝႃႈ ၵူၼ်းႁၢင်ႈဝႃႈၼႆ မီးၵူၼ်းမၢတ်ႇ ၵူၼ်းသဵင်ႈသၢႆၸႂ်ယူႇ ႁဵတ်းၼႆ။ ပိူင်ပဵၼ်မၼ်းၼၼ်ႉသမ်ႉ မၢင်ပွၵ်ႈမၢင်လႂ် ဢမ်ႇၸႂ်ႈၶႃႈ ၶိူင်ႈၸၢၵ်ႈၼႆႉ လူမ်ႉၵူၼ်ႇပင်း တဵင်သႂ်ႇၵူၼ်းႁဵတ်းၵၢၼ်ႁႃႉ လဵၵ်းၵူၼ်ႇပင်း တဵင်သႂ်ႇလူတ်ႉၵႃး တီႈဢၼ်ၵႂႃႇၵႂႃႇမႃးမႃး ပွင်ႇဝႃႈ ၵူၼ်းၸႂ်ႉသဵၼ်ႈတၢင်းၵေႃႈ ဢမ်ႇလွတ်ႈၽေးၼၼ်ႉၶႃႈၼႃႇ။ မၢင်ယဝ်ႉၵေႃႈ ၵႆႉပဵၼ်မိူၼ်ၸိူင်ႉဝႃႈ ၽေးၵိုင်ႉၵၢင်ႉ လူတ်ႉၵႃးၼိူဝ်တၢင်းၼႆ ၸိူဝ်းၼႆႉၵေႃႈ ၵႆႉၵႆႉပဵၼ်ၼႆၶႃႈဝႃႈ။ ထိုင်တီႈၵူၼ်းဝၢၼ်ႈၶဝ်ၼႆႉၵေႃႈ သမ်ႉပေႃးႁွင်ႉၸိုဝ်ႈဝႃႈ သဵၼ်ႈတၢင်းၽြႃးရၢမ်းသွင် သဵၼ်ႈတၢင်းမရၼ ႁဵတ်းၼၼ်ၵႂႃႇယဝ်ႉ ၸိူင်ႉၼႆၼေႃႈ။ ၵႂၢမ်းထႆးတႄႉၵေႃႈ တေဝႃႈ မရၼ ႁဵတ်းၼႆၼၼ်ႉၼႃႇၼေႃႈ။ ဢမ်ႇၼၼ်ၵေႃႈ တင်းသဵင်ႈတင်းမူတ်းၼႆႉ မၼ်းပဵၼ်ဢႃႇထၼ်ႇ မီးႁူင်ၸဝ်ႈမႄႈငူးၸူင်းဢၢင်း ဢၼ်ဝႃႈၼၼ်ႉတႄႉႁိုဝ် ၼႆဝႃႈၼႃႇ။ မၼ်းမီးဢသိုဝ်ႈဢပိုၼ်းဝႆႉၸိူင်ႉၼႆဝႃႈၼႃႇ ပီႈၼွင်ႉၶႃႈ။ မိူဝ်ႈၵွၼ်ႇၵွၼ်ႇ မိူဝ်ႈၵူႈပွၵ်ႈၼၼ်ႉၶႃႈ မိူဝ်ႈၽွင်းတီႈ တေသၢင်ႈသဵၼ်ႈတၢင်းၼၼ်ႉၶႃႈၼႃႇၼေႃႈ မီးၵူၼ်းႁဵတ်းၵၢၼ်ၼႆႉၶႃႈ ၶဝ်ၼွၼ်းၾၼ်ဝႃႈ မီးငူးၸူင်းဢၢင်းၼႆႉၶႃႈ ဢွၵ်ႇမႃးလၢတ်ႈဝႃႈ ယွၼ်းၶၢဝ်းယၢမ်းသူၸဝ်ႈထႅင်ႈ 7 ဝၼ်း ယႃႇပေၼႅတ်ႈၵေႃႇသၢင်ႈသဵၼ်ႈတၢင်းတိူဝ်ႈ ပႂ်ႉဝၼ်းႁႂ်ႈ ၵိူတ်ႇလုၵ်ႈၵွၼ်ႇ ၼႆဝႃႈၼႃႇ။ ႁဵတ်းၼၼ်ႁဵဝ်းလႄႈ ၽိူဝ်ႇဝႃႈမိူင်းလႅင်းမႃး ဢၼ်ပဵၼ်ၵူၼ်းႁဵတ်းၵၢၼ်ၼႆႉၶႃႈ ၵေႃႈၵႂႃႇလၢတ်ႈၼႄ ႁူဝ်ၼႃႈၵၢၼ်ငၢၼ်း ၽူႈယႂ်ႇၵူၼ်းလူင်ၶဝ်ၼၼ်ႉၼႃႇၼေႃႈ ဝႃႈ ၼွၼ်းၾၼ်ႁၼ် မီးငူးမႃးယွၼ်းၶၢဝ်းယၢမ်းထႅင်ႈ 7 ဝၼ်း ၸင်ႇတႄႇၵၢၼ်ဝႃႈ ႁဵတ်းၼႆ။ ၵူၺ်းၵႃႈဝႃႈ ဢၼ်ပဵၼ်ႁူဝ်ၼႃႈၸဝ်ႈၵၢၼ်ၸဝ်ႈငၢၼ်းၼၼ်ႉ ပိူၼ်ႈၵေႃႈဢမ်ႇယုမ်ႇၼၼ်ႉၼႃႇၼေႃႈ။ ၼွၼ်းၾၼ်ဢီႈသင်ၶိင်ၵေႃႈဢမ်ႇႁူႉၼႆ ႁူမ်ႈၸႂ်မၢင်ၵေႃႉၼႆႉ ပိူၼ်ႈၵေႃႈဢမ်ႇယုမ်ႇၼႆ ပိူၼ်ႈၵေႃႈဢမ်ႇယုမ်ႇ ႁဵတ်းၼႆၶႃႈ။ ႁဵတ်းၼၼ်ႁဵဝ်းၵေႃႈ ၶဝ်ၵေႃႈတႄႇၵေႃႇသၢင်ႈလူင်ၵႂႃႇ ႁဵတ်းၼႆ။ ၽိူဝ်ႇဝႃႈတႄႇၵေႃႇသၢင်ႈၵႂႃႇယဝ်ႉၼႆၵေႃႈ ၶိူင်ႈၸၢၵ်ႈလူင်ၼႆႉၵေႃႈ မၼ်းထုၺ် မၼ်းၶုၺ်ႉလိၼ်ဝႃႈ ႁၢင်ႈဝႃႈ ႁဵတ်းၼႆ ဢမ်ႇၸႂ်ႈၶႃႈ။ ႁဵတ်းႁႂ်ႈႁၢင်ႈငူးၸူင်းဢၢင်းဝႃႈ သင်ဝႃႈၸိူင်ႉၼႆ သဵင်ႈသၢႆၸႂ်ၵႂႃႇ တင်းမူတ်း ႁဵတ်းၼႆဝႃႈၼႃႇ။ ႁဵတ်းၼၼ်ႁဵဝ်းလႄႈ ၶၢဝ်းယၢမ်းပူၼ်ႉၵႂႃႇ ဢမ်ႇပေႃးႁိုင်သင်ၶႃႈ ၵူၼ်းႁဵတ်းၵၢၼ် ဢၼ်ပဵၼ်ႁူဝ်ၼႃႈၵူၼ်းၵုမ်းၵၢၼ်ၼၼ်ႉၶႃႈၼႃႇ ယူႇယူႇၵေႃႈ ႁေႃႈၵႃးထွႆလင်ႁဵဝ်းၵေႃႈ တဵင်သႂ်ႇၵူၼ်းၼႂ်းၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇမၼ်းၼႆႉ ထိုင်တီႈပေႃးလူႉသဵင်ႈသၢႆၸႂ်။ သိုပ်ႇၼၼ်ႉၼႆ ၽြႃးရၢမ်းသွင်ၼႆႉၵေႃႈ ယဵၼ်းပဵၼ်သဵၼ်ႈတၢင်းဢၼ်သဵင်ႈသၢႆၸႂ်ၼႆၶႃႈၼေႃႈ။ ၵႂၢမ်းထႆးၶဝ်ႁွင်ႉဝႃႈ သဵၼ်ႈတၢင်းႁႅင်ႇၶႂၢမ်းတၢႆ ၸိူင်ႉၼႆၶႃႈဝႃႈ။ မၼ်းပဵၼ်ၽေးၵိုင်ႉၵၢင်ႉၼႆ မၢင်ပွၵ်ႈမၢင်လႂ်ၼေႃႈ ၵူၼ်းႁဵတ်းၵၢၼ်ၼႆႉ ယူႇတီႈသုင်ႁေၵေႃႈ တူၵ်းလူင်းမႃးႁႃႉ ၵႃးၽႃႇၵၼ်ၼႆႉ ၶႂ်ႈဝႃႈၵူႈပီဝႃႈၼႃႇ။ ယဝ်ႉၵေႃႈ ၽေးၵိုင်ႉၵၢင်ႉၵေႃႈ မိူၼ်ၸိူင်ႉဝႃႈ လဵၵ်းဝႃႈ ႁၢင်ႈဝႃႈ ၵူၼ်ႇပင်းလူင်းမႃးဝႃႈ သင်ဝႃႈ ႁဵတ်းၼႆၼေႃႈ။ ႁဵတ်းၼၼ်ႁဵဝ်းလႄႈၼႆ ဢၼ်ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ မႃးသၢင်ႈဢၼ်ပဵၼ်ႁေႃၸဝ်ႈမႄႈငူးၸူင်းဢၢင်း လႄႈ လုၵ်ႈၼၼ်ႉၼႃႇၼေႃႈ။ ၸိူင်ႉတီႈႁဝ်းၶႃႈႁၼ်ၼႂ်းၶႅပ်းႁၢင်ႈၼႆႉၶႃႈ တေမီးပေႃႈမီးမႄႈ မီးလုၵ်ႈငူးဝႃႈ သင်ဝႃႈၸိူင်ႉၼႆ ၼင်ႇႁိုဝ် သမ်ႉမၼ်းတေဢမ်ႇပဵၼ် ဢတိၵ်ႈၼမိၵ်ႈ တေဢမ်ႇလီၼၼ်ႉၼႃႇၼႆ ၼင်ႇႁိုဝ်တေဢမ်ႇမီးၵူၼ်းၸဵပ်းၵူၼ်းမၢတ်ႇ တေဢမ်ႇၽေးဢမ်ႇပဵၼ်ႁၢင်ႈထႅင်ႈ ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁဵဝ်းလႄႈ ၽိူဝ်ႇဝႃႈၵေႃႇသၢင်ႈႁေႃ ယွမ်းၸႂ် ပေႃးဝႃႈၵူၼ်းယုမ်ႇယုမ်ႇယမ်ယမ်ႁေ ၵႂႃႇလူႇၵႂႃႇဝႆႈ ၵႂႃႇယွၼ်းသူးၼႆႉ ႁမ်ႉလႆႈတႄႉၶႃႈဝႃႈၼႃႇ။ ပေႃးဝႃႈၽႂ်လူမဝ် ဢမ်ႇယုမ်ႇဢမ်ႇယမ်ၼႆၵေႃႈ သမ်ႉပဵၼ်သေလွင်ႈလွင်ႈၵႂႃႇပႅတ်ႈ ႁဵတ်းၸိူင်ႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်တၢင်းယုမ်ႇယမ် ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼႃႇ။ ဢေႃႈ မိူဝ်ႈလဵဝ်ၼႆႉ လၢႆလၢႆၵေႃႉ ပိူၼ်ႈၵေႃႈဝႃႈယူႇဝႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ဢတိၵ်ႈၼမိၵ်ႈ လွင်ႈယုမ်ႇယမ် ဢၼ်ၼႆႉႁိုဝ် ဢႃႇထၼ်ႇ ဢၼ်ဝႃႈၼႆႉႁိုဝ် မၢင်ၵေႃႉၵေႃႈဝႃႈ ပဵၼ်ယွၼ်ႉပိူဝ်ႈဝႆႉမဝ်မၢင်ၵူၺ်းႁိုဝ် ၼႆၼၼ်ႉၶႃႈၼႃႇ။ ပီႈၼွင်ႉၶႃႈလူး သမ်ႉၸွင်ႇယုမ်ႇၶႃႈႁႃႉ လွင်ႈၸိူင်ႉၼင်ႇၼႆၼႆႉ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈ ၽဵၵ်ႉ ဢၼ်ဝႅပ်ႉသၢႆႉ Coffee Man ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢမ်ႇယုမ်ႇၵေႃႈ ဢမ်ႇထုၵ်ႇလီလႆႈမဝ်မၢင် ၼႆၼၼ်ႉၼႃႇၼေႃႈ။ မၢင်မဵဝ်းမဵဝ်းၼႆႉ မၼ်းဢဝ်တႃတူၺ်းဢမ်ႇႁၼ် ႁဵတ်းၼႆၶႃႈဝႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။